ဢဝ်ၶႃႈ မႃး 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 ပႆမႃး မႃးလႄႈ မႃးတိၵ်းတိၵ်းလႄႈ မႃးလႄႈ မႃးလႄႈ ပႆမႃးတိၵ်းတိၵ်းဢႃႈ။ ႁႃး ဢိူဝ်ႈ ပႆတိၵ်းတိၵ်းဢႃႈ။ ၵႂႃႇပုၼ်ႉ ၵႂႃႇ ပႆၵႂႃႇပုၼ်ႉၼႃႇ။ ႁဝ်းၵႂႃႇတူၺ်းၽလင်ႇ ၵႃႈထႆးၵဵတ်ႉပုၼ်ႉ။ ၵႂႃႇ ႁဝ်းၵႂႃႇႁိမ်းၼမ်ႉပုၼ်ႉ။ ၵႂႃႇလႄႈ ပႆၵႂႃႇတၢင်းၼႃႈပုၼ်ႉၵႃႈ။ ယႃႇပေထွႆလင်။ လုၵ်ႈၸိုဝ်ႈသင်ၶႃႈ။ ၸိုဝ်ႈလုၵ်ႈၶႃႈ။ ၸိုဝ်ႈသင် ၸိုဝ်ႈလုၵ်ႈဢႃႈ။ ၸိုဝ်ႈၽူၺ်းလၢဝ်။ ၸိုဝ်ႈၽူၺ်းလၢဝ်။ ဢႃႇယုလႆႈၵႃႈႁိုဝ်ယဝ်ႉ။ ဢႃႇယုလႆႈၵႃႈ ဢႃႇယုလႆႈလၢႆပီယဝ်ႉ။ ဢႃႇယုလႆႈပီယဝ်ႉ။ 3 ပီ။ 3 ပီ။ 3 ပီပၢႆ။ 3 ပီပၢႆ။ ပၢႆၵႃႈႁိုဝ်ဢေႈ။ ပၢႆ 2 လိူၼ်။ ပၢႆ 2 လိူၼ်။ ၵႃႈ ၵမ်းၼႆႉ ၶႃႈၵေႃႈတူၺ်းၽလင်ႇ။ ဢိူဝ်ႈ ၼေႃႈ မူတ်းၼေႃႈ။ သိတ်ႇယဝ်ႉလူး တၢႆယဝ်ႉလူးၼၼ်ႉ။ ၵႂႃႇ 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 ဢိူဝ်ႈ ၵႂႃႇလႄႈ ၵႂႃႇလႄႈ ႁႃၵႂႃႇတူၺ်းၽလင်ႇႁိမ်းၼမ်ႉႁႄႈ ၵႂႃႇ ၵႂႃႇလႄႈလုၵ်ႈ။ ၵႂႃႇ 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 လုၵ်ႈၵႂႃႇ ၵႂႃႇႁူင်းႁဵၼ်းဢႃႈ မၼ်းၼႆႉၼႄႇ။ ႁႃး ၵႂႃႇလႄႈ ၵုမ်ႇတူၺ်းသင်ၼၼ်ႉ။ ၼၼ်ႉ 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 ၵႂႃႇတူၺ်းၽလင်ႇမၼ်း။ ၵႂႃႇ ယႃႇပေမေႃးၼႃႇ။ ၵႂႃႇလႄႈ ၵႂႃႇလႄႈ ၵႂႃႇလႄႈ။ မၼ်းယင်းၵႂႃႇလႃႇၼၼ်ႉ။ ႁႃႉၼႃႇ ႁႄႇလူဝ်ႇၼႃႇ ႁႄႇလူဝ်ႇ ႁႂ်ႈမႃးယူႇတၢင်းၼႃႈၼႆႉၶႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇလႄႈ ႁႄႇလူဝ်ႇ ႁႄႇလူဝ်ႇ ၽလင်ႇၼႃႇ ႁႄႇလူဝ်ႇ ၼႆၶႃႈ။ ၽလင်ႇမၼ်းၵႃႈ ထႆးၵဵတ်ႉၵၼ်ၼႃႇ။ ၶႂ်ႈၸႂ်ႈၶႃႈ။ ၶႂ်ႈၸႂ်ႈယူႇၼႆ။ ၼၼ်ႉ တီႈပိူၼ်ႈၵႃႈၼႃႇ။ ၼၼ်ႉ ပိူၼ်ႈၵႃႈသီယၢင်ႇ။ ပိူၼ်ႈၵႃႈထႆးၵဵတ်ႉ။ ၼႆႉ မႄႈထဝ်ႈမႃးၸွမ်းႁႃႉၼႆႉ။ ဝၢဝ်း မႄႈထဝ်ႈ ၵူၼ်းထဝ်ႈၶဵဝ်ႈဝၢင်ႇ ပုမ်ၶႆ ၵူၼ်းထဝ်ႈပုမ်ၶႆ။ ၼႆႉ ၼႆႉ ပိူၼ်ႈၵႃႈဢီႈသင်ဢႃႈ။ ၵႃႈထႆးၵဵတ်ႉဝႃႈၼႆ။ ၵႂႃႇ ၵႂႃႇၶိုၼ်းၵမ်းၼႆႉ ၵႂႃႇ ၵႂႃႇၼႂ်းသူၼ်မၼ်း ၵႂႃႇၸွမ်းၵူၼ်းမႄႈထဝ်ႈၼႆႉ။ ၵႂႃႇ ၵႂႃႇ တေလႆႈ 8 မူင်းၼႆႉ။